ၶၢဝ်ႇ ႁူင်းယႃလူင်ၵူၼ်းမိူင်းဝဵင်းလႃႈသဵဝ်ႈ ဢိုတ်းတႄႉယဝ်ႉ ဝၢႆးလင်မီးၶၢဝ်ႇႁူင်လိုဝ်းဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ MNDAA တေလႆႈထွႆဢွၵ်ႇဝဵင်းလႃႈသဵဝ်ႈသေ ပၼ်သိုၵ်းမၢၼ်ႈမႃးၵုမ်းၵမ်ၶိုၼ်း ၼႂ်းဝဵင်းလႃႈသဵဝ်ႈ တႃႇ 12 ပွၵ်ႉၼႆယဝ်ႉ။ တႄႇဢဝ်မိူဝ်ႈၼၼ်ႉမႃး သိုၵ်းၵူဝ်းၵၢင်ႉ တွၵ်ႇဢဝ်ၶူဝ်းလဵင်း ၼႂ်းႁူင်းယႃလူင်ၵူၼ်းမိူင်းဝဵင်းလႃႈသဵဝ်ႈ ဢွၵ်ႇဝဵင်းၵူႈမိူဝ်ႈၵူႈဝၼ်းသေ မိူဝ်ႈဝၼ်းထီႉ 17 4 လိူၼ် ပီ 2025 ၼၼ်ႉ ယၢမ်းၵၢင်ၼႂ် သိုၵ်းၵူဝ်းၵၢင်ႉ ဢိုတ်းႁူင်းယႃလူင်ၵႂႃႇတႄႉတႄႉယဝ်ႉ။ ၵူၺ်းၵႃႈ တေႃႇထိုင်ဝၼ်းထီႉ 16 4 လိူၼ် ပီ 2025 ယၢမ်းၵၢင်ၶမ်ႈတႄႉ ႁူင်းယႃလူင်တိုၵ်ႉပိုတ်ႇယူႇသေ မီးၵူၼ်းပဵၼ်လႄႈ ၵူၼ်းၵႂႃႇမႃး ၼႂ်းဝၢင်းႁူင်းယႃလူင်ယူႇ။ ၵၢင်ၼႂ် ၽႃႉပၢင်ႇမိူင်းလႅင်းမႃး ၵႂႃႇၵၢတ်ႇၵေႃႈ ႁၼ်ၽၵ်းတူႁူင်းယႃဢိုတ်းဝႆႉယဝ်ႉၼႆ ၸၢႆးၸၢႆးၵူၼ်းဝဵင်းလႃႈသဵဝ်ႈ လၢတ်ႈၼႄတီႈသိုဝ်ႇၶၢဝ်ႇၼင်ႇၼႆ။ ႁူင်းယႃၼႆႉ ပိၵ်ႉၽၵ်းတူလူင်ၵႂႃႇ ၸဵမ်မိူဝ်ႈၵၢင်ၼႂ်ၸဝ်ႉၼၼ်ႉယဝ်ႉ။ လၢႆးႁဵတ်းၶဝ်ၼႆႉ လီၸႂ်သဵင်ႈၼႃႇ။ ယၢမ်းလဵဝ် ၸၢတ်ႈပၢၼ်ၵူၼ်းမိူင်းဝဵင်းလႃႈသဵဝ်ႈၼႆႉ မိူၼ်ၵၼ်တင်းမႄႈမၢၼ်းလၢႆပိူၼ်ႈ ႁႃၸဝ်ႈၽူဝ်ဢမ်ႇႁၼ်ၼၼ်ႉၶႃႈၼႄႇ။ ဢမ်ႇႁၵ်ႉၵေႃႈ ၵႃႈလႆႈၼူမ်ယဝ်ႉၼေႃႈ တေၸၢင်ႈႁဵတ်းႁိုဝ်လႃႇ။ ႁူင်းယႃလူင်ၼႆႉ တေပိုတ်ႇၶိုၼ်းမိူဝ်ႈလႂ်ၼႆၵေႃႈ ဢမ်ႇပိုၼ်ၽၢဝ်ႇဝႆႉသင်။ မီးၶၢဝ်ႇလိုဝ်းဝႆႉဝႃႈ သိုၵ်းၵူဝ်းၵၢင်ႉ MNDAA တေလႆႈထွႆဢွၵ်ႇဝဵင်းလႃႈသဵဝ်ႈပၼ် ဝၼ်းထီႉ 21 4 လိူၼ် ပီ 2025 ၼႆႉ ဝႆႉပဵၼ်ဝၼ်းၵမ်းလိုၼ်းသုတ်း။ ဝၢႆးလင်ဝၼ်းထီႉ 22 4 လိူၼ် ပီ 2025 သိုၵ်းမၢၼ်ႈတေၶိုၼ်းၶဝ်ႈမႃးတူင်ႉၼိုင်ၵုမ်းၵမ်ၶိုၼ်း ၼႂ်းၸႄႈဝဵင်းလႃႈသဵဝ်ႈ ဝႃႈၼႆသေတႃႉ ၼင်ႇၽူႈတွႆႇႁွၵ်ႈဢွၵ်ႇၶၢဝ်ႇ မိူဝ်ႈႁူဝ်လိူၼ်မၢတ်ႉၶျ်ၼၼ်ႉယဝ်ႉ။ ၼႂ်းဝၼ်းထီႉ 22 4 လိူၼ် ပီ 2025 ၼႂ်ၼႆႉ သိုၵ်းမၢၼ်ႈသမ်ႉ ပေႃးၶဝ်ႈၶိုၼ်းဝဵင်းလႃႈသဵဝ်ႈယူႇယဝ်ႉ။ ၵူၼ်းဝဵင်းလႃႈသဵဝ်ႈ ယိုၼ်ယၼ်လၢတ်ႈၼႄၼင်ႇၼႆ။ ၼႂ်းဝဵင်းလႃႈသဵဝ်ႈၼႆႉ မီးႁွင်ႈယႃယႃဝႆႉယူႇလၢႆလၢႆတီႈသေတႃႉ ယွၼ်ႉၵႃႈၶၼ်ယူတ်းယႃသုင်ႁႅင်းၵေႃႈပိူင်ၼိုင်ႈ ႁွင်ႈယႃယႃၸိူဝ်းမီးဝႆႉၼၼ်ႉ ဢမ်ႇပိုတ်ႇပၼ် 24 ၸူဝ်ႈမူင်း မိူၼ်ႁူင်းယႃလူင်ၵူၼ်းမိူင်းၵေႃႈပိူင်ၼိုင်ႈလႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းလူဝ်ႇႁိပ်ႈၼႅတ်ႈယူတ်းယႃၼၼ်ႉ ၵႂႃႇပိုင်ႈဢိင်ႁူင်းယႃလူင်ၵူၼ်းမိူင်း တီႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇၼႆ ၸၢႆးၸၢႆးၵူၼ်းဝဵင်းလႃႈသဵဝ်ႈ လၢတ်ႈၼႄၼင်ႇၼႆ။ ၵွၼ်ႇၼႃႈၶဝ်တေဢိုတ်းႁူင်းယႃၼႆႉ ၵူၼ်းပဵၼ်ၸိူဝ်းဢမ်ႇပႆႇထိုင်ၶၢဝ်းယၢမ်းတေလႆႈလူင်းႁူင်းယႃၵေႃႈ ၸႂ်ႉလူင်းႁူင်းယႃမိူဝ်း။ ၵူၼ်းၸိူဝ်းဢမ်ႇမီးလူတ်ႉမီးၵႃး ဢမ်ႇမီးငိုၼ်းတွင်း ဢမ်ႇပွင်ပဵၼ်လႆႈၼၼ်ႉတႄႉ ပေႃးပဵၼ်ၵိၼ်းမႃးတႄႉတႄႉ လူဝ်ႇတၢႆလၢႆလၢႆၵူၺ်းဢိူဝ်ႈ။ မေႃယႃၸိူဝ်းသၢၼ်ၶတ်းသိုၵ်းမၢၼ်ႈ ၶဝ်ႁဵတ်း CDM သေ သိုၵ်းၵူဝ်းၵၢင်ႉႁွင်ႉမႃးႁဵတ်းၵၢၼ်ၶိုၼ်း တီႈႁူင်းယႃလူင်ၵူၼ်းမိူင်းဝဵင်းလႃႈသဵဝ်ႈ တင်းၶႃႈႁၢပ်ႇၵၢၼ်ၶုၼ်ၸိူဝ်းယူႇၽၢႆႇတႂ်ႈၵုမ်းၵမ်သိုၵ်းၵူဝ်းၵၢင်ႉၼၼ်ႉ သိုၵ်းၵူဝ်းၵၢင်ႉႁႂ်ႈၶၢႆႉၵႂႃႇယူႇဝႆႉ တီႈဝဵင်းလဝ်ႉၵၢႆႇၶိုၼ်း။ ၵမ်ႈၽွင်ႈၵေႃႈ ၵႂႃႇယူႇဝႆႉၼႂ်းၸႄႈဝဵင်းသႅၼ်ဝီၶိုၼ်းၼႆ ၵူၼ်းပိုၼ်ႉတီႈဝဵင်းသႅၼ်ဝီ လၢတ်ႈၼႄၼင်ႇၼႆ။ ဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉ ႁူမ်ႈၵၼ်တင်းသိုၵ်းဢူၺ်းလီ လၢႆလၢႆၸုမ်းသေ တိုၵ်းသိမ်းဢဝ်မိူဝ်ႈပၢင်ယၢၼ်သိုၵ်း 1027 ပွၵ်ႈၵမ်းသွင် ၼႂ်းလိူၼ်ၸူႇလၢႆႇ သိုၵ်းၵူဝ်းၵၢင်ႉလႆႈၵုမ်းၵမ်ဢဝ် ဝဵင်းလႃႈသဵဝ်ႈ မွၵ်ႈၶၢဝ်းတၢင်း 10 လိူၼ်ၵူၺ်း သမ်ႉပေႃးတေလႆႈထွႆၶိုၼ်းသေ မွပ်ႈဢၢပ်ႈပၼ်သိုၵ်းမၢၼ်ႈၵုမ်းၵမ်ၵႂႃႇၶိုၼ်းယဝ်ႉ။